မၢၵ်ႇမွၵ်ႇၼေႃႈ ၼၼ်ႉလႄႈ ၶွႆႈၵေႃႈၶွႆႈ ဢဝ်သဝၢႆးၼေႃႈ ဢဝ်သဝၢႆးမွၵ်ႇ တၢင်းမၼ်းၼၢင်း ၸင်ႇလႆႈမႃးတေႃႇပၼ် ၵုင်ႇတေႃႇသႃႇသၼႃႇတေႃႇ ၵမ်ႇလႃႇပဵၼ်ၸဝ်ႈၼႆႉၼႆၵေႃႈ လႆႈဝႃႈ တၢင်းမၼ်းၼၢင်း ၸင်ႇလႆႈမႃးတေႃႇပၼ် ၵုင်ႇတေႃႇသႃႇသၼႃႇတေႃႇ ၵမ်ႇလႃႇပဵၼ်ၸဝ်ႈၼႆႉၼႆၵေႃႈ လႆႈၶဝ်ႈပဵၼ် ၵႃႇၼသႃႇမိ လႄႈ ၶဝ်ႈယွၼ်းဝႃႈ သီႇၵတႃႇၼ ၼိပ်ႉပၢၼ်ႇ ၼႄလိၼ်ၸၢင်ႈဝဵင်းသူၺ်ႇ လူၺ်ႈၵႃႈၸႅင်ႈတႄႉတႄႉ ၸႅင်ႈတႄႉတႄႉ ၸႅင်ႈတႄႉတႄႉ လႆႈမႃးလႆႈမိူင်းၸိုင်ႈ မႃးယၢမ်းၸႅင်ႈ ၸႃႇတရၼ်ႇတၼ်ႇတႃႇယၢမ်း ဝႃႈပႃႇတိတရႃႇ သီႇပႃႇတရႃႇ တရႃႇႁႃႈပႃး သၢမ်သိပ်းပႃး ပႃႇသိဝေႃး ပဵၼ်မေႃးၶ။ မီးငိုၼ်းၵႆႉႁဵတ်းၵၢၼ် ပၢင်ငၢႆႈထွမ်ႇၵႂၢမ်း ၸႂ်ႈ ၼႆလႄႈၼေႃႈ။ သမ်ႉဝႃႈ ပၢင်ပွႆးယဝ်ႉတူဝ်ႈၵႂႃႇၼႆ ၽႂ်လႆႈမႃးႁွတ်ႈမႃးထိုင်မိူင်းလၢင်းၼႆၵေႃႈ ယႃႇႁႂ်ႈပေႃးလႆႈဝႃႈ မႃးထိုင်မိူင်းလၢင်းသေ မႃးႁွတ်ႈတီႈဝတ်ႉၽူးလမ်ႁဝ်းၼႆ ၵႅတ်ႇတေႃႇဢွၼ်ၵၼ်မႃးၼႆၶႃႈၼေႃႈ။ မႃးလူမႃးဝႆႈယူႇလႆႈ လႆႈယူႇၶုၶၢဝ်းယၢမ်းၼႆၶႃႈၼႆ။ မိူဝ်ႈၼႆႉၵေႃႈ တၢင်ႇတီႈၼႆၶႃႈၼေႃႈ ၶွင်ဝတ်ႉၽူးလမ်ၶႃႈ။ ဢေႃႈၶႃႈၼႆႉ ဢၼ်ၼႆႉၵေႃႈပဵၼ်တၢင်းႁၢင်ႈလီဢွၼ်ႇ တၢင်းႁၢင်ႈလီဢွၼ်ႇၼႆၶႃႈၼေႃႈ။ ၵေႃႈ ဢၼ်ႁၼ်ယူႇယၢမ်းလဵဝ်ၼႆႉ ပီႈၼွင်ႉတႆးၶဝ်ၼႆႉ တၵႃႇမိူင်းမီးၸေႇတၼႃႇ ၶိုၼ်ႈၶဝ်ႈသႂ်ႇၶဝ် ၵူႈတီႈၵူႈတၢင်းၼႆႉ ဢွၼ်ၵၼ်မႃးႁူမ်ႈလူႇႁူမ်ႈတၢၼ်း တီႈပၢင်ပွႆးဝတ်ႉၽူး တၢင်ႇတီႈၵွင်းမူးဝတ်ႉၽူးလမ်ဢေႃႈၶႃႈ။ တီႈမိူင်းလၢင်းၼႆႉၼႆႉၵေႃႈ ပဵၼ်ဢၼ်လီၵျေႃႇလီသိူဝ်းလီမူၼ်ႈပိူၼ်ႈ ပိူၼ်ႈၸႂ်တႄႉယဝ်ႉၼႆၶႃႈၼေႃႈ။ ၸွင်ႇၸဵမ် ပီႈၼွင်ႉတႆးၵေႃႈမီး ပီႈၼွင်ႉယၢင်းႁဝ်းၶဝ် ပီႈၼွင်ႉၵူႈတီႈၵူႈလႅၼ်ႁဝ်းၶဝ်ၼႆႉ ပီႈၼွင်ႉ TNLA ႁဝ်းၶဝ်ၼႆႉ မႃးလူႇ မႃးလူႇမႃးလွင်းၼႆႉ မႃးႁူမ်ႈမႃးပွင်းၼႆႉ တႃႇၼၵုသူဝ်ႇ တၢင်းလီႁဝ်းၶဝ်။